မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ တၢင်းၾၢႆႇထႆးဢွၵ်ႇလိၵ်ႈ ပိူဝ်ႈတႃႇတီႉၺွပ်း မေႃႇတူင်ႇသႅၼ်း ၽူႈၼမ်းသိုၵ်းယၢင်း BGF။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇထႆးၶႃႈ ဢွၵ်ႇလိၵ်ႈပိူဝ်ႈတႃႇတီႉၺွပ်းၵုမ်းတူဝ် မေႃႇတူင်ႇၼႆဢေႃႈ။ ၽိုၼ်လိၵ်ႈဢၼ်ၼႆႉဢွၵ်ႇမႃးမိူဝ်ႈဝၼ်းထီႉ 27 လိူၼ်ထူၼ်ႈ 7 ပီ 2026 ၼႆဢေႃႈ ဝႃႈႁႂ်ႈတီႉၺွပ်းၵုမ်းတူဝ် သေႃးဢႅၼ်ႇ မေႃႇတူင်ႇ ဢႃႇယုမွၵ်ႈ 50 ပီၼႆၶႃႈ။ လၢတ်ႈဝႃႈပဵၼ်ၵူၼ်းတီႈဢၼ်မီးတၢင်းၽိတ်း ၵဵဝ်ႇလူၺ်ႈလွင်ႈဢၼ်ႁူမ်ႈၵၼ်မီးလွင်ႈႁဵတ်းတၢင်းသၢင်ႈ ၵႃႉၵူၼ်းဝႃႈ ယဝ်ႉၵေႃႈ မီးလွင်ႈႁဵတ်းတၢင်းသၢင်ႈဢၼ်ဢမ်ႇၸွမ်းပိူင် လႆႈၸိူဝ်းၼႆႉၶႃႈ။ တၢင်းၾၢႆႇလုမ်းတြႃးၼႆႉၵေႃႈ လၢတ်ႈၼႄလွင်ႈတၢင်းတီႈဢၼ်လႆႈဢွၵ်ႇလိၵ်ႈပိူဝ်ႈတႃႇတီႉၺွပ်းၼႆႉဝႃႈ မီးသၢၵ်ႈသေႇလၵ်းထၢၼ်ဢၼ်ၵိုင်ႇငၢမ်ႇ ဢၼ်ယုမ်ႇလႆႈဝႃႈ ၵူၼ်းၵေႃႉၼႆႉၼႆႉ မီးလွင်ႈႁဵတ်းတၢင်းသၢင်ႈဢၼ်ၽိတ်းၶႃႈ။ ပေႃးယဝ်ႉၵေႃႈ မီးလွင်ႈႁဵတ်းတၢင်းသၢင်ႈဢၼ်ၸၢင်ႈ ဢၼ်ၵိုင်ႇလီထုၵ်ႇၺႃးဢဝ်တူတ်ႈတၢမ်ႇ။ ပေႃးယဝ်ႉၵေႃႈ မီးလွင်ႈမီးတၢင်းဢၼ်ယုမ်ႇလႆႈဝႃႈ ၵူၼ်းၵေႃႉၼႆႉၼႆႉ လႅပ်ႈတေပၢႆႈ ဢမ်ႇၼၼ်ၵေႃႈ ၵႂႃႇယုင်ႈၵဵဝ်ႇၸွမ်းတင်းသၢၵ်ႈသေႇလၵ်းထၢၼ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဢွၵ်ႇၽိုၼ်လိၵ်ႈႁေၵေႃႈ ပိူဝ်ႈတႃႇတီႉၺွပ်းၵုမ်းတူဝ် ဝႃႈႁဵတ်းၸိူင်ႉၼႆဢေႃႈၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႄႈ တၢင်းၾၢႆႇ DSI ၼႆႉၵေႃႈ ယိုၼ်ယၼ်ဝႃႈ ၽိုၼ်လိၵ်ႈဢၼ်ၼႆႉၼႆႉ ပဵၼ်ဢၼ်တႄႉမၼ်း ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ ပဵၼ်လွင်ႈၶပ်းၶိုင်ႁဵတ်းၵႂႃႇ ၸွမ်းၼင်ႇၶၵ်ႉတွၼ်ႈ ပၵ်းပိူင်မၢႆမီႈဝၢၼ်ႈမိူင်းမီး ႁဵတ်းၼႆၶႃႈ။ သေႃးမေႃႇတူင်ႇၼႆႉ ပဵၼ်ၼိုင်ႈၼႂ်းၵူၼ်းဢၼ်လမ်ႇလွင်ႈၶွင် BGF ၶႃႈ။ ၶၢဝ်းယၢမ်းသိုပ်ႇမႃးတႄႉၵေႃႈ လၢႆႈၸိုဝ်ႈၵႂႃႇယဝ်ႉၶႃႈၼႃႇ ပဵၼ်ၵႂႃႇ KNA ဝႃႈၸိူင်ႉၼႆၶႃႈဢေႃႈ။ တေလႆႈဝႃႈပဵၼ်မိုဝ်းၾၢႆႇၶႂႃ ဢၼ်လမ်ႇလွင်ႈၶွင် သေႃးၶျိတ်ႉတူႇၼႆၶႃႈ။ သေၵေႃႈ ပဵၼ်သႅၼ်းၽူႈမီးဢႃႇၼႃႇဢေႃးၸႃႇ တႄႉတႄႉဝႃႈဝႃႈ ၼႂ်းပိုၼ်ႉတီႈတၢင်းပွတ်းတွၼ်ႈတႂ်ႈၶွင် မျႃႉဝတီႇ ဢၼ်မီးလႅၼ်လိၼ်တိတ်းၸပ်းၵၼ်တင်းမိူင်းထႆးၼၼ်ႉၼႆဢေႃႈ။ ဝဵင်းမျႃႉဝတီႇၼႆႉၶႃႈ ပဵၼ်ပိုၼ်ႉတီႈဢၼ်တိတ်းၸပ်းၵၼ်တင်းလႅၼ်လိၼ် မီးတေႃႇၼႃႈၵၼ်တင်းၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၶႃႈ။ ၸွမ်းၼင်ႇၶေႃႈမုၼ်းဢၼ်လႆႈႁူႉမႃး လၢႆတီႈလၢႆတၢင်းတႄႉၵေႃႈ လၢတ်ႈဝႃႈ ၵူၼ်းၵေႃႉၼႆႉၼႆႉ မီးဢႃႇၼႃႇဢေႃးၸႃႇၼိူဝ်ၶူင်းၵၢၼ်လႄႈ ပိုၼ်ႉတီႈသုၼ်သၵႅမ်လၢႆတီႈၼႆၼေႃႈ မိူၼ်ၸိူင်ႉၼင်ႇ တူင်ႇမဵင်ႇ ၸုၼ်ႇ ယဝ်ႉၵေႃႈ KK ၽၢၵ်ႉ လၢႆၸိူဝ်းၼႆႉၶႃႈ။ သေႃးမေႃႇတူင်ႇၼႆႉၼႆႉ ထုၵ်ႇဢဝ်ၶဝ်ႈပႃးၼႂ်းလၢႆးၸိုဝ်ႈ ဢၼ်တၢင်းၾၢႆႇမိူင်းဝၼ်းတူၵ်းၶဝ် ၶွမ်ႈၶၢတ်ႈ မိူဝ်ႈပီ 2024 တီႈပူၼ်ႉမႃးၼၼ်ႉလႄႈၶႃႈ။ လူၺ်ႈလၢတ်ႈၼႄလွင်ႈတၢင်းဝႃႈ မီးလွင်ႈၵဵဝ်ႇၶွင်ႈၸွမ်း လွင်ႈပူၼ်ႉပႅၼ် လွင်ႈၵူၼ်းၵႃႉၵူၼ်း လွင်ႈသုၼ်ႇလႆႈၵူၼ်း ဝႃႈၸိူဝ်းၼႆႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈၽဵတ်ႉ ၼတ်ႉတီႇ Love Myanmar တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၶေႃႈလႂ်တွၼ်ႈလႂ် တီႈဝႃႈမၼ်းဢမ်ႇတႅၵ်ႇလႅင်းၼႆၸိူင်ႉၼႆၵေႃႈ တွင်ႈထၢမ်မႃးလႆႈၼႆၶႃႈၼေႃႈ။ ပေႃးဝႃႈၶႃႈဢွၵ်ႇသဵင်ၸိုဝ်ႈပိူၼ်ႈၽိတ်းၼႆၵေႃႈ ၶႂၢင်းပၼ်ဢိတ်းၼိုင်ႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈၼႆၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈ။ ဢၼ်ၼႆႉတႄႉၵေႃႈ ပဵၼ်လွင်ႈတၢင်းႁူႉတၢင်းႁၼ်ၼႆၶႃႈၼေႃႈ။ ႁဝ်းၶႃႈမႃးႁပ်ႉထွမ်ႇတူၺ်းပႃး ႁပ်ႉသူင်ႇၶူဝ်းၶၢမ်ႈမိူင်း သတိၸၢင်ႈပဵၼ်ၵူၼ်းႁပ်ႉတၢင်းၽိတ်းတၢင်ပိူၼ်ႈၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈလႆႈႁၼ်မႅၼ်ႈၼႆၶႃႈဢေႃႈ။ တွၼ်ႈတႃႇပီႈၼွင်ႉၵူၼ်းမိူင်းတႆးႁဝ်းၶႃႈ လူဝ်ႇသမ်ႉလီၾၢင်ႉၸိူင်ႉႁိုဝ်ၼႆ ႁဝ်းမႃးထွမ်ႇတူၺ်းၵႂႃႇၼႆၶႃႈ။ ႁပ်ႉသူင်ႇၶူဝ်းၶွင်ၶၢမ်ႈမိူင်း သတိၸၢင်ႈပဵၼ်ၵူၼ်းႁပ်ႉတၢင်တၢင်းၽိတ်းပိူၼ်ႈ။ ႁၼ်ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈၵူၼ်းၵိၼ်ၸၢင်ႈတေႃႉသူင်ႇၶူဝ်းၶၢမ်ႈမိူင်းသေ ၺႃးၵူၼ်းလၵ်ႉသိူင်ႇယႃႈမဝ်းၵမ်ဝႆႉ ၼႂ်းၶူဝ်းဢၼ်သူင်ႇၸွမ်းၼၼ်ႉ ၺႃးၺွပ်း ၼႂ်းပီ 2026 ၼႆႉ ႁၼ်ၼမ်မႃး။ မိူၼ်ၸိူင်ႉၼင်ႇ ၶၢဝ်ႇၼၢင်းယိင်းႁဵတ်းၵၢၼ်ၸွမ်းႁိူဝ်းမိၼ် ၺႃးၺွပ်းတီႈတႃႈႁိူဝ်းမိၼ် မိူင်းဢေႃးသတြေးလီးယႃး ယွၼ်ႉၵူတ်ႇထတ်းၺႃးႁႄႇရူဝ်ႇဢိၼ်း ၼႂ်းထူင်ၽႅၼ်ႇ ႁၢင်ႈလၢႆးထႆး ဢၼ်ပိူၼ်ႈၾၢၵ်ႇမၼ်းၵႂႃႇသူင်ႇ။ ၼၢင်းယိင်းထႆး ဢႃႇယု 28 ပီ ၺႃးၺွပ်းတီႈတႃႈႁိူဝ်းမိၼ် မိူင်းၸပၢၼ်ႇ ယွၼ်ႉၵူတ်ႇၺႃး ယႃႈဢၢႆႉသ် ယႃႈၽွင်ၶၢဝ် ဢၼ်သိူင်ႇဝႆႉၼႂ်းထူင်ၵေႃႇၾီႇ ၼႂ်းၶူဝ်းဢၼ်ပိူၼ်ႈၾၢၵ်ႇမႃးသူင်ႇပၼ်ၵူၼ်းထႆး တီႈၼႂ်းမိူင်းၸပၢၼ်ႇ။ မီးထႅင်ႈသွင်ၵေႃႉ ဢၼ်ႁပ်ႉၸၢင်ႈသူင်ႇၶူဝ်းၶၢမ်ႈမိူင်းသေ ႁၼ်တီႈလီထၢင်ႇထိူမ်လႄႈ ၵူတ်ႇထတ်းတူၺ်း ႁၼ်ပဵၼ်ယႃႈမဝ်းၵမ်၊ ၵေႃႉၼိုင်ႈႁၼ်ၼႂ်း ၵေႃႉၼင်ႈႁၢင်ႈၸၢင်ႉ ထႅင်ႈၵေႃႉၼိုင်ႈသမ်ႉ ႁၼ်ၼႂ်းဢႅပ်ႇမၢၵ်ႇၵႅင်း ဢၼ်တေသူင်ႇၵႂႃႇၼွၵ်ႈမိူင်းလႄႈ ၼႅတ်ႈပွင်ႇလႅင်းထိုင် ၽူႈမီးပုၼ်ႈၽွၼ်းမႃးၵူတ်ႇႁၼ်ၶူဝ်းၽိတ်း ဢွၼ်တၢင်းလႄႈ ဢမ်ႇတၼ်းၺႃးတၢင်းၽိတ်း။ သမ်ႉဝႃႈ ၵၢၼ်ႁပ်ႉၸၢင်ႈတေႃႉသူင်ႇၶူဝ်းၼၼ်ႉ ႁဝ်းႁဵတ်းယွၼ်ႉၶႂ်ႈႁႃငိုၼ်းၶဝ်ႈၼႂ်းၼႃႈႁေႃတေႃႇႁိူၼ်း ယွၼ်ႉၼမ်ႉၸႂ်လီလႄႈ ႁူႉၸၵ်းၵူၼ်းၼမ်မႃးလိူဝ်ၵဝ်ႇ ဝႃႈၼႆသေတႃႉ ၵူၺ်းၵႃႈဝႃႈ မၼ်းမီးၽွၼ်းႁၢႆႉၸႃႉတင်းၼမ်ၼေႃႈ တူၵ်းၶွၵ်ႈၺႃးမၢပ်ႇမႆငိုၼ်းၼမ်လႄႈ ၸိူဝ်းၼႆႉ။ ၼႂ်းၶူဝ်းၶွင်ဢၼ်ႁဝ်းတေႃႉၼၼ်ႉ သင်မီးၶူဝ်းၽိတ်းမၢႆမီႈ မိူၼ်ၼင်ႇယႃႈမဝ်းၵမ် ၶိူင်ႈလၢၵ်ႈၼၢၵ်ႈ ၶူဝ်းၽိတ်းမၢႆမီႈၸိုင်ႈမိူင်း ပေႃးဝႃႈၼႆၸိုင် ပၵ်းပိူင်တိုၼ်းသွၼ်ႇဝႃႈ ၵေႃႉတေႃႉသူင်ႇၶူဝ်း တေလႆႈႁပ်ႉပုၼ်ႈၽွၼ်းၶူဝ်းၼၼ်ႉၼႆသေ ၸဝ်ႈၵဝ်ႇတေၸၢင်ႈၺႃးတၢမ်ႇၶွၵ်ႈ ဢၼ်ၼၵ်းထိုင်တီႈၸၢင်ႈတူၵ်းၶွၵ်ႈၶၢဝ်းယၢဝ်းလႄႈ တၢမ်ႇႁၢႆႉႁႅင်းထိုင် တၢမ်ႇလူႉသဵင်ႈလႆႈ။ တၢမ်ႇၼႆႉတေၺႃးတင်းသွင်မိူင်း မိူင်းၸဝ်ႈၵဝ်ႇယူႇလႄႈ မိူင်းဢၼ်ၵူတ်ႇႁၼ်ၶူဝ်းၽိတ်းၼႆယဝ်ႉ။ ပူၼ်ႉပႅၼ်ပၵ်းပိူင်ၶူဝ်းၶွင်ၶဝ်ႈဢွၵ်ႇမိူင်း ၶူဝ်းဢၼ်ပိူၼ်ႈၽၢၵ်ႇႁဝ်း သူင်ႇႁဝ်း ဢမ်ႇၼၼ် ၸၢင်ႈႁဝ်းတေႃႉတၢင်ႇၼၼ်ႉ တေၸၢင်ႈပႃး ၶူဝ်းၶွင်ဢၼ်ပၢႆႈၶွၼ်ႇ ဢမ်ႇသႂ်ႇၶွၼ်ႇ ၶူဝ်းၶွင်ဢၼ်မၢႆမီႈၸိုင်ႈမိူင်း ႁၢမ်ႈၵုမ်းထိင်း ၶူဝ်းၽိတ်းၸိူဝ်းၼႆႉ။ သမ်ႉဝႃႈဢမ်ႇတင်ႈၸႂ်ဝႃႈၼႆသေတႃႉ ၵူၺ်းၵႃႈ ၸၢင်ႈၺႃးမႂ်ငိုၼ်းလႄႈ ၺႃးႁုပ်ႈသိမ်းပႅတ်ႈၶူဝ်းၶွင်ဢၼ်ၼၼ်ႉပႅတ်ႈ ဢမ်ႇၼၼ်ၵေႃႈ ၺႃးတၢမ်ႇႁၢဝ်ႈႁႅင်း လိူဝ်သေၼၼ်ႉ ၺႃးလႅၼ်ၵိၼ်လၢႆ။ ၶူဝ်းၼၼ်ႉ သင်ႁဝ်းလႆႈသိုဝ်ႉ လႆႈတေႃႉမႃး ဢွၵ်ႇၵႃႈတေႃႉမူတ်းယဝ်ႉ ဢမ်ႇၼၼ် ၶူဝ်းၼၼ်ႉၺႃးၵူတ်ႇႁၼ်ၼႆ ၵူၼ်းသူင်ႇႁပ်ႉၶူဝ်းၸၢင်ႈပၢၵ်ႈပႅတ်ႈ ဢမ်ႇၵပ်းသိုပ်ႇလႆႈ ဢမ်ႇယွမ်းႁပ်ႉ ဢမ်ႇၸၢႆႇၵႃႈမၼ်းၶိုၼ်း ဢမ်ႇၼၼ် ၸၢႆႇဢမ်ႇတဵမ်ၸဵမ် ၸိူဝ်းၼႆႉၵေႃႈမီး။ ၶူဝ်းၶွင်လူႉလႅဝ်ႁူင်ႁၢႆ ပေႃးမီးၶူဝ်းႁူင်ႁၢႆၼႂ်းမိုဝ်းႁဝ်းၼႆ ၸဵမ်ၵႃႈၶၼ်လဵၵ်ႉယႂ်ႇ တိုၼ်းတေလႆႈသၢႆႈတႅၼ်းၶိုၼ်း။ ႁိူဝ်ႉပၢႆးယူႇလီလူႉ တဵင်ႇၶူဝ်းၼၵ်း ဢွၵ်ႇၶၢဝ်းတၢင်းထပ်းၵၼ် ဢမ်ႇလႆႈလိုဝ်ႈ ႁႂ်ႈၵုမ်ႇထူၼ်ႈသေ ပၢႆးယူႇလီလူႉမႃး မၼ်းၵိုင်ႇၵၼ်ယူႇႁႃႉ။ ပေႃးဝႃႈပိုတ်ႇသေ ထတ်းတူၺ်းၵူႈဢၼ်ၵူႈမဵဝ်းလႄႈ မၼ်းမၼ်ႈၸႂ်ဝႃႈ ဢမ်ႇမီးၶူဝ်းၽိတ်းသေဢိတ်း ၶူဝ်းၶဝ်ႈဢွၵ်ႇမႅၼ်ႈပိူင် ၼပ်ႉသွၼ်ႇတိုၼ်းလၢင်းၵႃႈယၢပ်ႇလႄႈ ငိုၼ်းၵဵပ်းလူင်ႈၼႃႈဝႆႉ ဢိၵ်ႇတင်း သင်ၸတ်းၵၢၼ်ပၼ်ႁႃ ဢၼ်တေၸၢင်ႈထူပ်းၼၼ်ႉလႆႈတႄႉ လႆႈဝႃႈၵိုင်ႇယူႇ။ ၵူၺ်းၼႃႇ သင်သမ်ႉဢမ်ႇလႆႈၵူတ်ႇၸႅတ်ႈလီလီ ႁပ်ႉၶူဝ်းၶွင်ၵူၼ်းဢၼ်ဢမ်ႇႁူႉၸၵ်း ဢမ်ႇၼၼ် ၼမ်ႉတွၼ်းၵႃႈယၢပ်ႇ ဢမ်ႇၵိုင်ႇၸွမ်း တၢမ်ႇဢၼ်ၸၢင်ႈလႆႈႁပ်ႉ သင်မီးၶူဝ်းၽိတ်းၸပ်းမႃးသေ ၺႃးတီႉၺွပ်း ပေႃးဝႃႈၼႆၸိုင် ၸွင်ႇမၼ်းတေၵိုင်ႇၵၼ်။ သင်ပဵၼ်ၼႃႈၵၢၼ်ႁႃငိုၼ်း ဢၼ်ဢမ်ႇႁဵတ်းၵေႃႈ ဢမ်ႇမီးငိုၼ်းၶဝ်ႈသေဢိတ်းၼႆၸိုင် သမ်ႉတေႁဵတ်းႁိုဝ်ႁႄႉၵင်ႈ ႁႂ်ႈလွတ်ႈၽေးၼႆ။ ၶေႃႈထီႉၼိုင်ႈ ဢမ်ႇႁပ်ႉၽၢၵ်ႇ ဢမ်ႇႁပ်ႉတေႃႉၶူဝ်း ၵူၼ်းဢမ်ႇႁူႉၸၵ်း ၵူၼ်းဢမ်ႇမိုတ်ႈၵိုဝ်း။ ၶေႃႈထီႉသွင် ပိုတ်ႇၵူတ်ႇထတ်းတူၺ်းၶူဝ်းၼၼ်ႉ ၵူႈဢၼ်ၵူႈမဵဝ်းသေ ထၢႆႇၶႅပ်းႁၢင်ႈမၢႆတွင်းဝႆႉ ၸဵမ်မိူဝ်ႈပႆႇႁပ်ႉလႄႈ မိူဝ်ႈသူင်ႇ ပေႃးၸဝ်ႈၶွင်ဢမ်ႇၽွမ်ႉ ဢမ်ႇလူဝ်ႇႁပ်ႉ။ ၶေႃႈထီႉသၢမ် ဢမ်ႇႁပ်ႉၶူဝ်းဢၼ်ပူၵ်ႉႁေႃႇၶႅမ်ႉၼႃႇ ဢမ်ႇၼၼ် ၶူဝ်းဢၼ်ဢမ်ႇပၼ်ႁဝ်းပိုတ်ႇၵူတ်ႇထတ်းတူၺ်းလီလီလႄႈ ဢမ်ႇပၼ်ထၢႆႇႁၢင်ႈ ထၢႆႇဝီႇတီႇဢူဝ်ႇ ပဵၼ်သၢၵ်ႈသေႇဝႆႉ။ ၶေႃႈထီႉသီႇ ယိုၼ်ယၼ်တူဝ်ၸဝ်ႈၶွင်ၶူဝ်းလႄႈ ၽူႈၸၢင်ႈ ယွၼ်းၸိုဝ်ႈတႄႉ ဢၼ်ၸႂ်ႉၼႂ်းဝႂ်ၵပ်းတူဝ် မၢႆၾူၼ်း ဝႂ်ၵပ်းတူဝ်ၵူၼ်းၵိုၵ်းမိူင်းသေ ၵူတ်ႇထတ်းတူၺ်းဝႃႈ ၸွင်ႇၸႂ်ႈၶေႃႈမုၼ်းတႄႉ။ ၶေႃႈထီႉႁႃႈ လဵပ်ႈႁဵၼ်းပၵ်းပိူင်မၢႆမီႈ တီႈၼႆႈ ယိူင်းထိုင်ပၵ်းပိူင်မၢႆမီႈ မိူင်းႁဝ်းယူႇလႄႈ မိူင်းဢၼ်ႁဝ်းတေၵႂႃႇ ၵဵဝ်ႇလူၺ်ႈလွင်ႈၶူဝ်းၽိတ်းမၢႆမီႈ ၶူဝ်းၶွင်ႁၢမ်ႈၵုမ်းထိင်း ၶွၼ်ႇလႄႈ တင်းၼမ်ဢေႇ ဢၼ်ဢဝ်ၶဝ်ႈဢွၵ်ႇမိူင်းလႆႈ ၸိူဝ်းၼၼ်ႉလီလီၵွၼ်ႇ။ ၶေႃႈထီႉႁူၵ်း ၵဵပ်းသၢၵ်ႈသေႇလၵ်းထၢၼ်ၵူႈပိူင်ပိူင် ဢမ်ႇဝႃႈတေပဵၼ် ၶျႅတ်ႉ ၶေႃႈၵႂၢမ်းဢၼ်ဢုပ်ႇၵၼ် ဝႂ်ၸၢႆႇငိုၼ်း ၶႅပ်းႁၢင်ႈ ၶူဝ်းၶွင်ဢၼ်ႁပ်ႉတေႃႉသူင်ႇပၼ် ဝႂ်ဢူၼ်းငိုၼ်း ၸိူဝ်းၼႆႉ တင်းမူတ်းၼႆႉ ပဵၼ်လၢႆးႁႄႉၵင်ႈၼင်ႇႁိုဝ် တၢမ်ႇၼၵ်းတေယဵၼ်းပဵၼ်တၢမ်ႇမဝ်လူင်းဢိတ်းၼိုင်ႈ။ ၶေႃႈထီႉၸဵတ်း မိူဝ်ႈႁၼ်ဝႃႈမၼ်းလီထၢင်ႇထိူမ် မိူၼ်ၸိူင်ႉၼင်ႇ ၵိုင်းၵၢင်းဢဝ်မႃးၽၢၵ်ႇႁဝ်း ဢမ်ႇတၼ်းထတ်း ၵႃႈၸၢင်ႈသုင်ႁႅင်းပူၼ်ႉ တဵၵ်းႁႂ်ႈႁပ်ႉလူၺ်ႈ ဢမ်ႇပၼ်ႁဝ်းၵူတ်ႇထတ်း ပေႃးဝႃႈၼႆၸိုင် တိုၼ်းတေဢမ်ႇလႆႈႁပ်ႉလႃးလႃး။ ၸိူဝ်းၼႆႉပဵၼ်ၶေႃႈမုၼ်းဢၼ်ႁဝ်းၸၢင်ႈဢဝ်မႃးပဵၼ်ၵၢၼ်ၾၢင်ႉတူဝ်ၸဝ်ႈၵဝ်ႇ မိူဝ်ႈပႆႇႁဵတ်းၽိတ်းဢမူႉ တေႃႉသူင်ႇၶူဝ်းၽိတ်းၼၼ်ႉယဝ်ႉ။ ၶူဝ်းဢၼ်ႁဝ်းတေႃႉၼၼ်ႉ မီးပၼ်ႁႃ တေလႆႈႁဵတ်းၸိူင်ႉႁိုဝ် သင်ၺႃးတီႉၺွပ်း ၵူတ်ႇႁၼ်ၶူဝ်းၽိတ်း ပေႃးဝႃႈၼႆ ႁႂ်ႈလႆႈၼႅတ်ႈပွင်ႇပၼ် ၽူႈမီးပုၼ်ႈၽွၼ်းၵမ်းလဵဝ်ဝႃႈ ၸဝ်ႈၵဝ်ႇပဵၼ်ၵူၼ်းၵိၼ်ၸၢင်ႈတေႃႉၶူဝ်းၵူၺ်း ဢမ်ႇႁူႉဝႃႈ ၼႂ်းမၼ်းၼႆႉ မီးသင် ႁူမ်ႈတင်းႁႂ်ႈၼႄသၢၵ်ႈသေႇလၵ်းထၢၼ် ၵၢၼ်ႁပ်ႉ ၵၢၼ်ၵပ်းသိုပ်ႇၵူၼ်းၸၢင်ႈမၼ်းတင်းမူတ်း ၵပ်းသိုပ်ႇၸုမ်းႁွင်ႈၵၢၼ်ဢၼ်ၵဵဝ်ႇၶွင်ႈ မိူၼ်ၸိူင်ႉၼင်ႇ ပလိၵ်ႈၾၢႆႇၵူတ်ႇထတ်း ၶူဝ်းၶဝ်ႈဢွၵ်ႇမိူင်း တႃႇပွင်ႇလႅင်းၸွမ်းၶၵ်ႉတွၼ်ႈမၼ်း ႁႂ်ႈႁူမ်ႈမိုဝ်းၽူႈမီးပုၼ်ႈၽွၼ်းဢၼ်ၵူတ်ႇၸႅတ်ႈၼၼ်ႉ ၸွမ်းၼင်ႇပိူင်ပဵၼ်တႄႉ ယႃႇလႅၼ် ယိုင်ႈလႅၼ်တၢင်းၽိတ်းၶႅၼ်းလိုၵ်ႉ တိူင်ႇပၢင်ႇၽူႈတၢင်ၼႃႈ တႃႇႁႂ်ႈၸွႆႈတေႃႇသူႈၾၢႆႇမၢႆမီႈလႄႈ လူတ်းယွမ်း လူတ်းယွၼ်ႇတၢင်းၽိတ်း သင်ၺႃးယွၵ်ႇလႅၼ်ၵိၼ်လၢႆၼႆ ႁႂ်ႈႁူပ်ႉၸူးသၢၵ်ႈသေႇတင်းမူတ်းယဝ်ႉ တိူင်ႇတီႈလုမ်းပလိၵ်ႈသေၵေႃႈ ဢဝ်တၢင်းၽိတ်း ၸွမ်းၼင်ႇမၢႆမီႈမီး။ လွင်ႈၸိူဝ်းၼႆႉ ဢမ်ႇၸႂ်ႈမိူင်းထႆးၼွၵ်ႈမိူင်းၵူၺ်း မီးၶၢဝ်ႇတူဝ်ယၢင်ႇဢွၵ်ႇမႃး မိူင်းတႆးႁဝ်းၵေႃႈမီးယူႇ မိူၼ်ၼင်ႇတီႈဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်းၼၼ်ႉၵေႃႈ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 3 ပီ 2026 ၵူတ်ႇထတ်း ယႃႈလမ် 260 ၵီႇလူဝ်ႇၵရမ်ႇ ယႃႈမႃႉ 178 လၢၼ်ႉမဵတ်ႉ သၢင်ႈငိုၼ်းမွၵ်ႈ 6000 လၢၼ်ႉပျႃး လၵ်ႉဢဝ်သႂ်ႇၼႂ်းၶူဝ်း ၵူၼ်းၶီႇၵႃးသေၵေႃႈ တေႃႉၶဝ်ႈမိူင်းထႆး။ တၢင်ႇတီႈ ဢၼ်ဢမ်ႇပဵၼ်ၶၢဝ်ႇယႂ်ႇလူင်ထႅင်ႈတင်းၼမ် ပႄႉသမ်ႉဝႃႈ ၵူၼ်းတေႃႉမၼ်းလၢတ်ႈဝႃႈ ဢမ်ႇႁူႉတၢင်းၼႂ်းမၼ်းပဵၼ်သင်ၼႆၵေႃႈ ဢမ်ႇလွတ်ႈတၢင်းၽိတ်း။ ယိင်ႈပဵၼ်ၵူၼ်းယူဝ်းယူဝ်း ၵူၼ်းဢၼ်ၵႆႉဢွၵ်ႇတၢင်းၵႂႃႇတၢင်ႇမိူင်း ၵူၼ်းႁႃၸဝ်ႉၵိၼ်ၶမ်ႈ ၵူၼ်းမေႃဢဵတ်းလူပိူၼ်ႈ ၵူၼ်းၵိၼ်ၸၢင်ႈတေႃႉၶူဝ်း လႄႈ ၵူၼ်းဢၼ်တၢင်ႇၼိူဝ်ဢွၼ်ႇလၢႆးဝႃႈ ႁပ်ႉတေႃႉၶူဝ်းလႄႈ ၸိူဝ်းၼႆႉ ယိင်ႈၸၢင်ႈၺႃးလႅၼ် ႁႂ်ႈတေႃႉပၼ်ၶူဝ်းၽိတ်းပၵ်းပိူင် ၶဝ်တေၸၢႆႇၵႃႈသုင်သုင်သေၵေႃႈ လၵ်ႉသိူင်ႇယႃႈၼႂ်းၶူဝ်းၶွင် ဢၼ်ဢမ်ႇလီထၢင်ႇထိူမ်သေဢိတ်းၼႆၼၼ်ႉယဝ်ႉ။ ၽိူဝ်ႇဝႃႈ ၸဝ်ႈၼႃႈတီႈၶဝ်ၵူတ်ႇထတ်းသေ ၺႃးတီႉၺွပ်းမႃး ၸဝ်ႈၶူဝ်းၼၼ်ႉ တေႁၢႆသႅပ်ႇ ၵပ်းသိုပ်ႇသင်ဢမ်ႇလႆႈ တၢင်းၽိတ်းသမ်ႉမႃးပူဝ်ႉတၢင်ႇႁူဝ်ႁဝ်းဝႆႉ။ ၵမ်းၼၼ်ႉ ငိုၼ်းၵေႃႈ ငိုၼ်းၵႃႈထုၵ်ႇတူဝ် ၵႃႈၶိုၼ်ႈလုမ်းတြႃး လႄႈ ၸိုဝ်ႈသဵင်ဢၼ်လႆႈလူႉၵႂႃႇ ယွၼ်ႉၶဝ်ၼၼ်ႉၼႄႇ။ ၵွပ်ႈၼၼ်လႄႈ ႁႂ်ႈလႆႈၾၢင်ႉသတိ ဢဝ်ပဵၼ်တွၼ်ႈသွၼ် ႁၼ်တီႈပိူၼ်ႈ ယႃႇႁႂ်ႈလႆႈပဵၼ်တီႈႁဝ်းၼႆၼၼ်ႉ ပဵၼ်လၢႆးႁဵတ်းၵၢၼ်ဢၼ်လီတီႈသုတ်းၼႆဢေႃႈ။ ဢၼ်ၶႂ်ႈၾၢင်ႉထႅင်ႈတႄႉ ၵူၼ်းၸိူဝ်းဢၼ်ၵႆႉသူင်ႇၶူဝ်းၽိတ်း ၽၢၼ်ႇၵူၼ်းၵိၼ်ၸၢင်ႈတေႃႉၶူဝ်းၼၼ်ႉ ၵမ်ႈၼမ်ၶဝ်တေဢမ်ႇၸႂ်ႉၸိုဝ်ႈတီႈယူႇတီႈၵပ်းသိုပ်ႇဢၼ်ၶဝ်ၸႂ်ႉတႄႉတႄႉ တေၵပ်းသိုပ်ႇတိတ်းတေႃႇၵူႈလၢႆး ဢမ်ႇဝႃႈပဵၼ်ဢွၼ်ႊလၢႆႊလႄႈ ၼႂ်းၸၢတ်ႈပၢၼ်တႄႉႁဝ်း ၽၢၼ်ႇလွင်ႈမိုတ်ႈၵိုဝ်းၸမ်ၸႂ်လႄႈ လွင်ႈယၢမ်ႈႁဵတ်းၵၢၼ်ႁူမ်ႈၵၼ်။ ၵမ်ႈၽွင်ႈသမ်ႉ သူင်ႇၶူဝ်းႁိပ်ႈၼႅတ်ႈ ဢမ်ႇပၼ်ၽုၺ်ႇၵွင်ႇၶူဝ်းၶွင် ဢမ်ႇပၼ်ၶေႃႈမုၼ်းတဵမ်ထူၼ်ႈ။ ဢၼ်ၵႆႉမီးပၼ်ႁႃထႅင်ႈလၢႆးၼိုင်ႈၼၼ်ႉၼႆ ၶူဝ်းဢၼ်ၶဝ်သူင်ႇၵမ်းဢွၼ်တၢင်း ပွၵ်ႈသွင်ပွၵ်ႈၼၼ်ႉ တေဢမ်ႇမီးပၼ်ႁႃ ဢမ်ႇၸႂ်ႈၶူဝ်းၽိတ်း ၵူၺ်းၵႃႈဝႃႈ ပွၵ်ႈထီႉသၢမ်ၸိူဝ်းၼႆႉ ၸၢင်ႈသႂ်ႇပႃးၶူဝ်းၽိတ်း။ ဝၢႆးသူင်ႇၶူဝ်းယဝ်ႉ ဢမ်ႇသူႈတိတ်းတေႃႇၵပ်းသိုပ်ႇၶဝ်လႆႈၶိုၼ်းၸိူဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈၼႆ ၵူၼ်းၾၢၵ်ႇၵူၼ်းၸၢင်ႈႁဝ်း သူင်ႇၶူဝ်းပဵၼ်ဢူၺ်းလီပီႈၼွင်ႉၵူၼ်းႁူႉၸၵ်းၵေႃႈယဝ်ႉ တိုၼ်းလူဝ်ႇလႆႈၵူတ်ႇထတ်းတူၺ်းလီလီ။ မၢင်ပွၵ်ႈႁဝ်းဝႃႈႁဝ်းၵူတ်ႇတူၺ်းၼႂ်းထူင်ၼႂ်းၵွင်ႇယဝ်ႉ ၵူၺ်းၵႃႈၶူဝ်းၽိတ်းၼၼ်ႉၼႆ ၸၢင်ႈသိူင်ႇဝႆႉၼႂ်းထူင်လဵၵ်ႉဢွၼ်ႇမၼ်းထႅင်ႈထၢပ်ႈၼိုင်ႈၵေႃႈ ၸၢင်ႈပဵၼ်လႆႈလႄႈ ယႃႇယုမ်ႇၸႂ်ၽႂ်ငၢႆႈငၢႆႈ။ ၼၼ်ႉပဵၼ်လွင်ႈၾၢင်ႉတူဝ် ႁႂ်ႈလႆႈယူႇလွတ်ႈၽေးတႃႇၵူၼ်းႁဵတ်းၵိၼ်ၵၢၼ်ႁႃၵိၼ်လဵင်ႉတွင်ႉတေႃႉၶူဝ်းၶွင်ၼၼ်ႉယဝ်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တၢင်းႁူႉတၢင်းႁၼ် လွင်ႈလီႁူႉလႄႈလီၾၢင်ႉ ၵဵဝ်ႇၵပ်းလူၺ်ႈလွင်ႈၵၢၼ်ႁပ်ႉတေႃႉၶူဝ်းၶွင် ဝႃႈၸိူဝ်းၼႆႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ ၵူၼ်းတႅမ်ႈၼႆႉပဵၼ် ဢႃးလိင်ႇၼႆၶႃႈဢေႃႈ။ ၼႆႉၵေႃႈ ယုမ်ႇယမ်ဝႃႈ တေပဵၼ်တၢင်းႁူႉတၢင်းႁၼ် တွၼ်ႈတႃႇပီႈၼွင်ႉၶႃႈ ပွတ်းတွၼ်ႈတွၼ်ႈၼိုင်ႈၼႆၶႃႈၼေႃႈ ဢဝ်မႃးသိုပ်ႇပိုၼ်ၽႄႈၼႆၶႃႈဢေႃႈ။ ယိၼ်းၸူမ်းမူႇၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။